မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၼႃႇ ယိၼ်းၼႃႇ မိူဝ်ႈၼႆႉ ပေႃးဝႃႈ ၶႃႈႁဝ်း ၶႃႈပဵၼ်တင်းပဵၼ်သွင်ပွၵ်ႈၵေႃႈဝႃႈ ႁႄႉၵေႃႈ လႆႈႁဵၼ်းႁူႉ လွင်ႈပၢႆးယူႇလီ ၸွမ်းၵူႈၽၢႆႇၽၢႆႇ လႄႈ တေဢဝ်လွင်ႈဢၼ် မေႃယႃၶဝ်ၸဝ်ႈလၢတ်ႈဝႃႈ ပေႃးၶႂ်ႈဢႃႇယုယိုၼ်းယၢဝ်း ႁႂ်ႈၵိၼ်ၸိူင်ႉၼႆ ဢၼ်ဝႃႈၼၼ်ႉ ၶႃႈတေမႃးလၢတ်ႈၼႄ ၸွမ်းၼင်ႇလႆႈႁူႉလႆႈယိၼ်း လႆႈထွမ်ႇမႃး။ မဵဝ်းထီႉၼိုင်ႈၼႆႉ လူဝ်ႇလႆႈၵိၼ်ပႃ ၵိၼ်ပႃၼမ်ၼမ်။ ပေႃးၵိၼ်ပႃၼႆႉ ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ဢႃႇယုဢသၢၵ်ႈယိုၼ်းယၢဝ်း ပေႃးၵိၼ်ပႃၼႃႇ လူဝ်ႇလႆႈၵိၼ်ပႃၼမ်ၼမ်။ ႁဵတ်းၵိၼ်ပဵၼ်ၽၵ်း ပႃတူမ်ႈယမ်း ပႃဢုပ်ႉ ပႃၸေႃး ပႃပိင်ႈ ပႃယၢင်ႈ ပႃတမ် ပႃၼမ်ႉၽိတ်ႉ ပႃမူၵ်း ပႃၼိုင်ႈ လႆႈၵူႈမဵဝ်း။ ႁႂ်ႈဢွၼ်ၵၼ်ၵိၼ်ပႃၼမ်ၼမ်။ ပေႃးၵိၼ်ပႃၼမ်ၼႆ မီးဢႃႇယုဢသၢၵ်ႈယိုၼ်းယၢဝ်း ယဝ်ႉၵေႃႈ သၢႆတႃလႅင်းလီ ဢွၵ်းဢေႃလီ။ သြႃႇမေႃယႃၶဝ်ၸဝ်ႈလၢတ်ႈဝႃႈ ပေႃးႁဝ်းၵိၼ်ပႃ ၵိၼ်ႁွႆ ၵိၼ်ၵုင်ႈ ၵိၼ်ပူၸိူဝ်းၼႆႉ ဢႃႇႁၢၼ် ဢႃႇႁႃႇရ ဢၼ်ႁဝ်းၵိၼ်လူင်းၵႂႃႇၼႂ်းတွင်ႉႁဝ်းၼႆႉ မၼ်းယူႇလႆႈ 1 ဝၼ်း မၼ်းယူႇလႆႈ 1 ဝၼ်း သေယဝ်ႉၵေႃႈ မၼ်းၶိုၼ်းထၢႆႇ ၽၢႆႈလူင် ၽၢႆႈၼွႆႉလီ ဢွၵ်ႇၵႂႃႇၸွမ်းၵၼ်လႄႈ ဢွၵ်ႇၵႂႃႇၸွမ်း မၢၼ်ႇမၢၼ်ႇ မၼ်းယူႇၼႂ်းတွင်ႉႁဝ်းလႆႈ 1 ဝၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ဢႃႇႁႃႇရတၢင်းၵိၼ် ဢႃႇႁၢၼ် ဢႃႇႁႃႇရတၢင်းၵိၼ်ဢၼ်လီလိူဝ်ပိူၼ်ႈ မၼ်းတေလႆႈလႅၵ်ႈလၢႆႈဢၼ်ၵဝ်ႇဢွၵ်ႇၵႂႃႇ ဢၼ်မႂ်ႇမႃးတႅၼ်းတီႈ ႁဵတ်းၼႆတႃႇသေႇ။ ပေႃးဝႃႈတၢင်းၵိၼ်ႁဝ်း ၵိၼ်လူင်းၵႂႃႇ ဢီႈသင်ၵေႃႈယဝ်ႉ မၼ်းတေႁဵတ်းႁႂ်ႈ ဢၸႃႇၵေႇ လႅဝ်လီ လႄႈ လႅဝ်ငၢႆႈ လုတ်ႇၸိုမ်းလႆႈလီ ႁဵတ်းႁႂ်ႈဝီႇတႃႇမိၼ်ႇလီ ၼိူဝ်ႉလိူတ်ႈလီ ယူႇလီၵိၼ်ဝၢၼ်။ ပေႃးဝႃႈလုတ်ႇၸိုမ်းလႆႈလီလိူဝ်ပိူၼ်ႈ ပေႃးလိူဝ်သေၵိၼ်ပႃ သမ်ႉၵိၼ်ၽၵ်းၶဵဝ် ၽၵ်းၶဵဝ် ဢၼ်လီလိူဝ်ပိူၼ်ႈ ဢၼ်တီႈၶဝ်ၸဝ်ႈလၢတ်ႈတႄႉမီး ၽၵ်းၶၼႃႉ ၽၵ်းၵၢတ်ႇမွၵ်ႇၶဵဝ် ၽၵ်းၵၢတ်ႇၶၢဝ် ဝႂ်ၽၵ်းၶူမ် ယဝ်ႉၵေႃႈႁဵပ်းၼႃႇ ႁဵပ်းၵူႈမဵဝ်းမဵဝ်း ႁဵပ်းတၵႃႉႁဵပ်းၼႃႇ ႁဵပ်းၼၢင်းၽႃႉ ႁဵပ်းဝၢၼ်ႇႁူမႅဝ်း ႁဵပ်းႁူၼူ ႁဵပ်းယႅပ်း ႁဵပ်းၽၢၼ်း ႁဵပ်းပူၵ်ႇ ႁဵပ်းတေႃႇႁွႆး ႁဵပ်းၽိူင်း ႁဵပ်းႁွမ် လႆႈၵူႈမဵဝ်း။ ၸိူဝ်းၼႆႉၼႆႉ ၵိၼ်ႁေၵေႃႈ ပဵၼ်ဢီႈယႃ ဢႃႇယုယိုၼ်းယၢဝ်း ဢသၢၵ်ႈယိုၼ်းယၢဝ်း တူဝ်ၶိင်းၵႅၼ်ႇၶႅင် ယူႇလီမီးႁႅင်း ဢၸႃႇၵေႇ လႅဝ်လီ ၼႂ်းလႅၵ်ႈလၢႆႈလႆႈဝၼ်းလႂ်ဝၼ်းၼၼ်ႉ။ သမ်ႉထႅင်ႈၵိၼ်ထူဝ်ႇၼႃႇ ၵိၼ်ထူဝ်ႇ။ ၵူၼ်းဢၼ်ၵိၼ်ထူဝ်ႇၼႆႉ ဢသၢၵ်ႈယၢဝ်းလိူဝ်ပိူၼ်ႈ ပဵၼ် ပဵၼ်ၽိသဵတ်ႇၼႆဝႃႈ။ ပေႃးၵိၼ်ထူဝ်ႇၼႆႉၼႃႇ ထူဝ်ႇၵူႈမဵဝ်းမဵဝ်းၼႃႇ ထူဝ်ႇၵူႈမဵဝ်းမဵဝ်း ၵိၼ်လႆႈ ၵိၼ်ထူဝ်ႇ ၵိၼ်မၢၵ်ႇပၵ်ႉ သၢႆတႃလီ ၵိၼ်ႁူဝ်မၼ်းၼိုင်ႈ ႁူဝ်မၼ်းတူမ်ႈ ဢၼ်ၼႆႉၵေႃႈပဵၼ်ယႃ ၸွႆႈထႅမ်ႁႅင်းလိူတ်ႈ ႁႅင်းလိူတ်ႈ မဵတ်ႉလိူတ်ႈၼႃႇ။ ၵမ်းၼႆႉ တွၼ်ႈထီႉသွင်ၼႆႉ မေႃယႃၶဝ်ၸဝ်ႈဝႃႈ ယႃႇပေၵိၼ် ၸိူဝ်ႉၶိူဝ်းလဵဝ်ၵၼ်ၶိုၼ်း။ ပေႃးႁဝ်းၵိၼ်ၸိူဝ်ႉၶိူဝ်းလဵဝ်ၵၼ်ၶိုၼ်းၼႆႉ ယေႃးၵႃႇႁဝ်းၵေႃႈတေၸပ်းၵၼ်။ ယဝ်ႉၵေႃႈ ဢၼ်ႁဝ်းၵိၼ်ၸိူဝ်ႉၶိူဝ်းလဵဝ်ၵၼ်ၶိုၼ်းၼႆႉ မၼ်းတေယူႇၼႂ်းတွင်ႉႁဝ်း 3 ဝၼ်း 3 ၶိုၼ်း။ ႁဝ်းပဵၼ်ၸိူဝ်ႉၶိူဝ်းလဵဝ်ၵၼ် ႁဝ်းၶိုၼ်းၵိၼ်ၼိူဝ်ႉၵၼ် ၵွပ်ႈပိူဝ်ႈဝႃႈ ၶဝ်ပဵၼ်ၶိူဝ်းလဵဝ်ၵၼ်တင်းႁဝ်း။ မဵဝ်းလႂ်လႃႇ ၶိူဝ်းလဵဝ်ၵၼ်တင်းႁဝ်း၊ မဵဝ်းဢၼ်ၵိၼ်ၼူမ်းမၼ်းၼႃႇ၊ မဵဝ်းဢၼ်ၵိၼ်ၼူမ်း၊ ၼူၵေႃႈၵိၼ်ၼူမ်း၊ ဢူၼ်ႈၵေႃႈၵိၼ်ၼူမ်း၊ တွၼ်ႇၵေႃႈၵိၼ်ၼူမ်း၊ တူဝ်မီးသိၼ် ၵၼ်ႇတေႃးၵႃႈ တူဝ်မီးတိၼ်သီႇတိၼ် ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၸၢင်ႉ ပဵၼ်မႃႉ ပဵၼ်မႃ ပဵၼ်မႅဝ်း ၸိူဝ်းၼႆႉပဵၼ်ၸိူဝ်ႉၶိူဝ်းလဵဝ်ၵၼ်တင်းၵူၼ်းႁဝ်း။ ပေႃးဝႃႈၵိၼ်ၼူမ်းႁႂ်ႈလႆႈယႂ်ႇ ၵိၼ်ၼူမ်းႁႂ်ႈလႆႈယႂ်ႇ။ ပေႃးႁဝ်းၶိုၼ်းၵိၼ်ၼိူဝ်ႉမႅဝ်း ၼိူဝ်ႉမႃ ၼိူဝ်ႉမူ ၼိူဝ်ႉဝူဝ်း ၼိူဝ်ႉၵႂၢႆး ၼိူဝ်ႉၸၢင်ႉ ၼိူဝ်ႉမႃႉ ၼိူဝ်ႉပၢင်တၢႆး ပေႃးႁဝ်းၵိၼ်ၼိူဝ်ႉပႄႉ ၸိူဝ်းၼႆႉ မၼ်းပဵၼ်ၸိူဝ်ႉၶိူဝ်းလဵဝ်ၵၼ်တင်းႁဝ်း၊ ႁဝ်းပဵၼ်ၸိူဝ်ႉၶိူဝ်းလဵဝ်ၵၼ်။ ပေႃးဝႃႈႁဝ်းၵိၼ်ၼူမ်းသေလႆႈယႂ်ႇ ႁႄႉလႄႈ ပေႃးႁဝ်းၵိၼ်ၺႃးၼိူဝ်ႉၶဝ်ၼႆႉ ၼိူဝ်ႉၶဝ်ၼႆႉ ယွႆႈယၢပ်ႇၼႃႇ ၼၢၼ်းယွႆႈၼႃႇ၊ မၼ်းတေယူႇၼႂ်းတွင်ႉႁဝ်းၼႆႉ 3 ဝၼ်း 3 ၶိုၼ်းၶႃႈဝႃႈၼႃႇ၊ မၼ်းတေယူႇၼႂ်းတွင်ႉႁဝ်း 3 ဝၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ဢႃႇႁႃႇရတၢင်းၵိၼ် ဢႃႇႁၢၼ်ဢၼ်ယူႇၼႂ်းတွင်ႉႁဝ်း ႁိုင်ႁိုင် 3 ဝၼ်းၼႆၵေႃႈ မၼ်းတေႁဵတ်းႁႂ်ႈတူႇၼဝ်ႈမဵၼ် ယူႇၼႂ်းလမ်းသႆႈႁဝ်း ႁဵတ်းႁႂ်ႈႁဝ်းၵေႃႈ ဢမ်ႇၸိုၼ်ႈ ဢမ်ႇပၢင်ႇ ဢမ်ႇသွင်ႇ ဢမ်ႇသိူဝ်း ဢမ်ႇလႅတ်း ဢမ်ႇသႅဝ်း။ ၼႆၵေႃႈ မၼ်းပဵၼ်ယွၼ်ႉ ဢႃႇႁႃႇရတၢင်းၵိၼ်ႁဝ်း ၵိၼ်ၸိူဝ်ႉၶိူဝ်းလဵဝ်ၵၼ်ၶိုၼ်း ႁဵတ်းႁႂ်ႈၶမ်ယူႇၼႂ်းသႆႈႁဝ်းၼႆႉ 3 ဝၼ်းၼႆဝႃႈ။ ပေႃးႁဝ်းၶႂ်ႈပဵၼ်ၵူၼ်းဢသၢၵ်ႈယၢဝ်းၼႆႉ ႁဝ်းဢမ်ႇလူဝ်ႇၵိၼ်ၼႃႇ၊ ႁဝ်းဢမ်ႇလူဝ်ႇၵိၼ် ဢၼ်ပဵၼ်ၸိူဝ်ႉၶိူဝ်းလဵဝ်ၵၼ်ၼႃႇ ႁဝ်းၼႆႉ ႁဝ်းဢမ်ႇလူဝ်ႇၵိၼ်။ သတ်းဢၼ်ၵိၼ်ၼူမ်းၼႆႉၼႃႇ သတ်းမဵဝ်းဢၼ်ၵိၼ်ၼူမ်းၼႆႉ ႁဝ်းဢမ်ႇလူဝ်ႇၵိၼ်ႁေမဵဝ်း။ ပေႃးမၼ်းဢမ်ႇၵိၼ်ၼူမ်းၼႆႉ ႁဝ်းၵိၼ်လႆႈ။ ႁဝ်းၵိၼ်ၼိူဝ်ႉၵႆႇ ၵိၼ်ၼိူဝ်ႉပဵတ်းၼႃႇ ၵိၼ်ၼမ်ၼမ်ၵေႃႈလႆႈ ၼိူဝ်ႉၵႆႇၼႆႉၼႃႇ ၵိၼ်ၼိူဝ်ႉၵႆႇ ၵိၼ်ၼိူဝ်ႉပဵတ်း ပေႃးဝႃႈ ၼိူဝ်ႉၵႆႇ ၼိူဝ်ႉပဵတ်း ၼိူဝ်ႉပႃ ၶဝ်ဢမ်ႇလႆႈၵိၼ်ၼူမ်းၼႃႇ၊ ၶဝ်ဢမ်ႇလႆႈၵိၼ်ၼူမ်း။ ၵမ်းၼႆႉ သတ်းဢၼ်တီႈဢမ်ႇၵိၼ်ၼူမ်းၼႆႉ ၶဝ်ဢမ်ႇမီးဢွၵ်းဢေႃ။ သတ်းဢၼ်တီႈဢမ်ႇၵိၼ်ၼူမ်းၼႆႉ ၶဝ်ဢမ်ႇမီးဢွၵ်းဢေႃ။ ၵႆႇၼႆႉၵေႃႈ ၶဝ်ဢမ်ႇမီးဢွၵ်းဢေႃ၊ ပႃၶဝ်ဢမ်ႇမီးဢွၵ်းဢေႃ၊ ပဵၼ်ၵုင်ႈ ပဵၼ်ၵူပ်း ၶဝ်ပဵၼ်ႁွႆၸိူဝ်းၼႆႉ ၶဝ်ဢမ်ႇမီးဢွၵ်းဢေႃ။ ပေႃးဝႃႈၶဝ်ဢမ်ႇလႆႈၵိၼ်ၼူမ်းႁေယႂ်ႇ ၶဝ်ယႂ်ႇမႃးၸွမ်းထမ်ႇမသၢတ်ႈၵူၺ်း။ ပေႃးၸိူင်ႉၼၼ် ၵူၼ်းႁဝ်းလူဝ်ႇလႆႈၵိၼ်ၵႆႇၼမ်ၼမ် ၵိၼ်ပဵတ်းၼမ်ၼမ် ၵိၼ်ပႃၼမ်ၼမ် မၼ်းၸင်ႇၵွႆႈႁဵတ်းႁႂ်ႈၵူၼ်းႁဝ်းၼႆႉ ယူႇလီၵိၼ်ဝၢၼ် ယဝ်ႉၵေႃႈ ဢမ်ႇမီးယေႃးၵႃႇ ဢႃႇယုယိုၼ်းယၢဝ်းလႆႈ။ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ် တၢင်းၵိၼ်ၵေႃႈပဵၼ်ဢီႈယႃ ဢီႈယႃၵေႃႈပဵၼ်တၢင်းၵိၼ်။ ၵမ်းၼႆႉ ပေႃးႁဝ်းၵိၼ်ၶဝ်ႈၼႃႇ ပေႃးႁဝ်းၵိၼ်ၶဝ်ႈ ပေႃးၶႂ်ႈႁႂ်ႈၵိၼ်ၼမ်ၵေႃႈဢမ်ႇပီးၼႃႇ ၵိၼ်ၼမ်ၵေႃႈဢမ်ႇပီး။ ပိူၼ်ႈဝႃႈ ၵူၼ်းပီးၼႆႉ ယေႃးၵႃႇၼမ်၊ ၵူၼ်းယွမ်ၼႆႉ ဢသၢၵ်ႈယၢဝ်းၼႆဝႃႈ။ ၵမ်းၼႆႉ ၵိၼ်ၶဝ်ႈၼမ်ယူႇလႄႈ ဢမ်ႇပီးၼႆႉ ႁဵတ်းၸိူင်ႉႁိုဝ်ၼႆဝႃႈ။ ၶဝ်ႈဢၼ်ၵိၼ်လႄႈဢမ်ႇပီးၼႆႉ ပဵၼ်ၶဝ်ႈတမ်မိုဝ်းၼႆၶႃႈဝႃႈ။ ၶဝ်ႈတမ်မိုဝ်း။ ပေႃးႁဝ်းၵိၼ်ၶဝ်ႈတမ်မိုဝ်းၼႆႉ မၼ်းမီးႁမ်းမၼ်းၶႃႈ မၼ်းပႃးႁမ်းမၼ်းၼႃႇ။ ဢၼ်ၼႆႉမၼ်းပီႈၶႃႈၼႃႇ ၶဝ်ႈတမ်မိုဝ်းၼႃႇ။ ပေႃးပဵၼ်ၶဝ်ႈဢၼ်ပိူၼ်ႈဢဝ်ၵႂႃႇသႂ်ႇႁူင်းသီ ၶဝ်ႈပိူၼ်ႈသႂ်ႇႁူင်းၸၢၵ်ႈၼႆႉ ပေႃးဝႃႈႁမ်းမၼ်းၵႂႃႇမူတ်းဢႃႉ မၼ်းၵိုတ်းၶဝ်ႈသူလုတ်ႇ။ ၶဝ်ႈသူလုတ်ႇၼၼ်ႉ ၶဝ်ႁွင်ႉဝႃႈ မၼ်းပဵၼ်ပႅင်ႈၼႆဝႃႇ မၼ်းပဵၼ်ပႅင်ႈ။ ပေႃးပဵၼ်ပႅင်ႈယဝ်ႉၼႆၼႆႉ ဝီႇတႃႇမိၼ်ႇမၼ်းၵေႃႈၵေႇၼႃႇ။ ပေႃးၵိၼ်ၵေႃႈပီႈ ပေႃးႁဝ်းၵိၼ်ၶဝ်ႈဢၼ်ပိူၼ်ႈတမ်မိုဝ်းၼၼ်ႉလႄႈ ဢမ်ႇပီႈ ၵိၼ်ၼမ်ၵေႃႈဢမ်ႇပီႈ။ ပေႃးဝႃႈၶဝ်ႈတမ်မိုဝ်းၼႆႉ မၼ်းမီးထၢတ်ႈဝီႇတႃႇမိၼ်ႇ ပဵၼ်ႁမ်းၼၼ်ႉၼႃႇ ႁမ်းဢၼ်ၵေႃႇဝႆႉတီႈမဵတ်ႉၶဝ်ႈၼၼ်ႉ ဢၼ်ၼႆႉၶႃႈ။ ပေႃးၵိၼ်ၶဝ်ႈၼႆႉ ၵၢင်ၼႂ်ၼႆႉၵိၼ်ၼမ်ၼမ်ၼႃႇ။ ပေႃးတိုၼ်ႇမႃး ၵၢင်ၼႂ်ၼႆႉၵိၼ်ၼမ်ၼမ်၊ ပေႃးၵၢင်ဝၼ်းၼႆႉၵိၼ်တၢၼ်ႇတၢၼ်ႇ၊ ပေႃးၵၢင်ၶမ်ႈၼႆႉၵိၼ်ၵေႇၵေႇၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆၼႆႉ သြႃႇဝုၼ်ႇမေႃယႃၶဝ်ဝႃႈ ၵၢင်ၼႂ်ၵိၼ်ၼမ်ၼမ် ပေႃးဝႃႈၵူၼ်းႁဝ်း လူဝ်ႇလႆႈတူင်ႉၼိုင် ႁႅင်းတိၼ် ႁႅင်းမိုဝ်း ႁႅင်းတူဝ် ႁႅင်းၸႂ် ႁႅင်းဢွၵ်းဢေႃ လႄႈ လူဝ်ႇလႆႈၵိၼ်ၼမ်ၼမ် ၵၢင်ၼႂ်ၼႆႉ ၵိၼ်ၼမ်ၼမ်။ ပေႃးၵၢင်ဝၼ်းၵိၼ်တၢၼ်ႇတၢၼ်ႇ၊ ပေႃးၵၢင်ၶမ်ႈၼႆႉၵိၼ်ဢိတ်းဢိတ်း၊ ပေႃးၵၢင်ၶမ်ႈၼႆႉ ဢမ်ႇလူဝ်ႇႁဵတ်းသင်ဢႃႉ ၵိၼ်ယဝ်ႉၵေႃႈၼွၼ်းၵၼ်ၼႃႇ ဢမ်ႇလူဝ်ႇႁဵတ်းသင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆးၵိၼ်ၶဝ်ႈၵေႃႈဝႃႈ ၵၢင်ၼႂ်ၵိၼ်ၼမ်ၼမ်၊ ၵၢင်ဝၼ်းၵိၼ်တၢၼ်ႇတၢၼ်ႇ၊ ၵၢင်ၶမ်ႈၵိၼ်ဢိတ်းဢိတ်း။ ႁဵတ်းၸိူင်ႉၼႆ ၸင်ႇၵွႆႈပဵၼ်လွင်ႈ ၵိၼ်ႁေၵေႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ၵမ်းၼႆႉ ယႃဢသၢၵ်ႈယၢဝ်းထႅင်ႈမဵဝ်းၼိုင်ႈ ဢၼ်ၼႆႉၶႃႈဝႃႈ ႁႂ်ႈၵိၼ်ၵူႈဝၼ်းၼႃႇ ၵိၼ်ၵူႈဝၼ်း။ ပေႃးၵိၼ်လႆႈ 14 ဝၼ်း ပေႃးၵိၼ်လႆႈၼႃႇ ၵိၼ်တႃႇ 14 ဝၼ်း ယႃႇႁႂ်ႈၶၢတ်ႇ ၵိၼ်ၵူႈဝၼ်း ၵူႈဝၼ်း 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 ၵိၼ်ႁႂ်ႈမၼ်းလႆႈ 14 ဝၼ်း ႁၼ်ဢၵျူဝ်းၶႃႈ။ ၶဝ်ဝႃႈ ၼႆႉပဵၼ်ၵႃႇၽီႇၶႃႈၼႃႇ ၵႃႇၽီႇလမ် ဢမ်ႇလေႃးသင်ႁႂ်ႈမဵဝ်းၶႃႈၼႆႉ ၵႃႇၽီႇလမ်ၽဵတ်းၽဵတ်း။ ၵႃႇၽီႇၼႆႉ ယႃႇပေသႂ်ႇသင်သေမဵဝ်း ယႃႇပေသႂ်ႇၵိူဝ် ယႃႇပေသႂ်ႇၼူမ်းၼႃႇ။ ၵိၼ်ၵႃႇၽီႇလမ်ၼႆႉ ၵိၼ်ၶၢဝ်းတၢင်း 14 ဝၼ်း။ ပေႃးၵိၼ် 14 ဝၼ်းၼႆႉ ဢၵျူဝ်းၼၼ်ႉတေလႆႈ ဢသၢၵ်ႈယၢဝ်း ဢသၢၵ်ႈယၢဝ်း တူဝ်ၵျေႃႇ ၸႂ်ၵျေႃႇ သဵၼ်ႈလိူတ်ႈၵႂၢင်ႈမႃး ပၢႆးဝူၼ်ႉလႅတ်းမႃး ၺၢၼ်ႇလႅတ်းမႃး ၸႂ်သုၵ်ႉသၵ်ႉႁၢႆၵႂႃႇ ဢႃႇယုယိုၼ်းယၢဝ်း ၼႆၶႃႈဝႃႈ။ ဢၼ်ၼႆႉပဵၼ်ၵႃႇၽီႇလမ်ၶႃႈၼႃႇ။ ပေႃးပဵၼ်မိူင်းပိူၼ်ႈ ဢၼ်ပဵၼ်မိူင်းလွတ်ႈလႅဝ်းၵွၼ်းၶေႃၼႆႉ ၵူၼ်းသိုၵ်းၼႆႉ ပိူၼ်ႈထုၵ်ႇပၼ်ၵူႈလိူၼ်ၶႃႈၼႆႉ။ ၵူၼ်းသိုၵ်းၼႆႉ ပိူၼ်ႈထုၵ်ႇပၼ်ၵူႈလိူၼ် ပိူၼ်ႈထုၵ်ႇပၼ်ၵႃႇၽီႇလမ်ၶႃႈ။ ၵႃႇၽီႇၼႆႉ ၼမ်ႉၼူမ်းၵေႃႈဢမ်ႇပႃး ၵိူဝ်ဝၢၼ်ၵေႃႈဢမ်ႇပႃး။ ၵႃႇၽီႇလမ်ၼႆႉ ပိူၼ်ႈထုၵ်ႇပၼ်ၵူၼ်းသိုၵ်းပိူၼ်ႈ ပေႃးပဵၼ်မိူင်းလွတ်ႈလႅဝ်းၵွၼ်းၶေႃၼႃႇ ပိူၼ်ႈထုၵ်ႇပၼ်ၵူႈလိူၼ်ၵူႈလိူၼ်။ ပေႃးဝႃႈၵိၼ်ယဝ်ႉၵေႃႈ လႅတ်းသႅဝ်းၼႃႇ ၵိၼ်ယဝ်ႉၵေႃႈလႅတ်းသႅဝ်း ၺၢၼ်ႇလီ ဝူၼ်ႉလႆႈ ၸႂ်လီ ၸႂ်ဢမ်ႇသုၵ်ႉသၵ်ႉ ဢႃႇယုယိုၼ်းယၢဝ်းၶႃႈ။ မိူဝ်ႈၼႆႉ ဢဝ်တွၼ်ႈ ၵိၼ်ပႃၼမ်ၼမ် ဢႃႇယုယိုၼ်းယၢဝ်း ဢၼ်ဝႃႈၼၼ်ႉၼႃႇ ႁူဝ်ၶေႃႈ မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ဢၼ်ၶႂ်ႈလၢတ်ႈတႄႉ မီးၼမ်ဢိူဝ်ႈ မၢင်မဵဝ်းၼႆႉ ပီႈၼွင်ႉတႆးႁဝ်း ဢမ်ႇႁူႉၸၵ်းၼႃႇ။ ၶႃႈၵေႃႈဢမ်ႇႁူႉၵႂၢမ်းတႆးၼႃႇ ပေႃးဝႃႈသိုဝ်ႈသိုဝ်ႈ ပေႃးဝႃႈ ပေႃးၵႂႃႇသိုဝ်ႉမႃးႁေၵေႃႈ မၼ်းၼႄသူၸဝ်ႈၼႆႉ ပေႃးဝႃႈ ပိူၼ်ႈႁွင်ႉဝႃႈ သႅၼ်းဝိတ်ႉၼႆႉၼႃႇ သႅၼ်းဝိတ်ႉ ပေႃးၵႂၢမ်းတႆးတေဝႃႈႁိုဝ် သႅၼ်းဝိတ်ႉၼႆႉ ပိူၼ်ႈဝႃႈယႃႇပေၵိၼ်ၼေႃႈ။ သႆႈၵွၵ်ႇဢီႇသၢၼ် ၽိတ်ႉသႃႇႁတ်ႉ ၶဝ်ႈၼူမ်ၵွပ်ႇ ပေႃးႁဝ်းၶႃႈၵႂႃႇသိုဝ်ႉမႃးၼႆႉ မၼ်းဢမ်ႇၸႂ်ႈၵႂၢမ်းတႆးႁေဢၼ်ၼႃႇ။ ၶႃႈၵေႃႈဢမ်ႇမေႃၵႂၢမ်းတႆး ဝေႃးႁႃႇလႃႉ ပႆႇမီးၼေႃႈ။ ပေႃးပႆႇမီးၼႆၵေႃႈ ဢၼ်မၢင်မဵဝ်းၵေႃႈ ပႆႇၸၢင်ႈလၢတ်ႈၼႄၵၼ်ၵေႃႈ တိုၵ်ႉၵိုတ်းယူႇ။ တီႈဝႃႈ မီး 10 မဵဝ်း ၵိၼ်ယဝ်ႉဢသၢၵ်ႈယၢဝ်း၊ မီး 10 မဵဝ်း ၵိၼ်ယဝ်ႉဢသၢၵ်ႈပွတ်း ဢၼ်ဝႃႈၼၼ်ႉ။ ပေႃးပဵၼ်ပီႈၼွင်ႉဢၼ်ၸိူဝ်းဢၼ်ႁူႉၵႂၢမ်းထႆးၼႆႉၼႃႇ ၶႃႈႁဝ်းယွၼ်းလၢတ်ႈသူၸဝ်ႈဝႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ 10 မဵဝ်းတၢင်းၵိၼ် ပေႃးၵိၼ်ယဝ်ႉတႄႉ ဢသၢၵ်ႈပွတ်း။ ထႅင်ႈတီႈသမ်ႉ 10 မဵဝ်းတၢင်းၵိၼ် ပေႃးၵိၼ်ယဝ်ႉ ဢႃႇယုယိုၼ်းယၢဝ်းၼႆ။ ပေႃးမေႃၵႂၢမ်းထႆးၵႂႃႇတူၺ်းႁင်းၵူၺ်း။ ပေႃးႁဝ်းဝႃႈ ဢဝ်မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ႁႂ်ႈလႆႈႁူႉ ႁႂ်ႈပဵၼ်တၢင်းႁူႉၼႆၵေႃႈ မၼ်းသမ်ႉပႆႇမီးၵႂၢမ်းတႆး။ ယဝ်ႉၵေႃႈ တၢင်းၵိၼ်ၸိူဝ်းၼႆႉသမ်ႉ ဢၼ် မၼ်းၸမ်တူဝ်ၼႃႇ လူဝ်ႇလီႁူႉဝႆႉၵေႃႈ ပေႃးဝႃႈမၼ်းၵိၼ်ငၢႆႈၼႃႇ မၼ်းၵိၼ်ငၢႆႈ မၼ်းၵိၼ်ငၢႆႈ မၼ်းဝၢၼ် မၼ်းၵိၼ်ငၢႆႈ မၼ်းသိုဝ်ႉငၢႆႈ ႁဵတ်းၼႆ။ ပေႃးႁဝ်းဢမ်ႇႁူႉဝႆႉ ပေႃးႁဝ်းၵႆႉၵႆႉသိုဝ်ႉၵိၼ် ၵႆႉၵႆႉသိုဝ်ႉၵိၼ်ၼႆ ပေႃးႁိုင်မႃး ႁူဝ်ပဵၼ်ၽေး။ ပေႃးႁဝ်းႁူႉဝႆႉတႄႉ ပေႃးမႅၼ်ႈမိူဝ်ႈၺႃးၵေႃႈ ၵိၼ်ဢိတ်းဢိတ်းၼႃႇ ၵိၼ်ဢိတ်းဢိတ်း ယႃႇပေၵိၼ်ၼမ်။ ပေႃးမႅၼ်ႈမိူဝ်ႈၶႂ်ႈၵိၼ်ၵေႃႈ သိုဝ်ႉၵိၼ်ႁေ ႁိုင်ႁိုင်ၼၢၼ်းၼၢၼ်း ၵိၼ်ႁေပွၵ်ႈ ၸိူဝ်းၼႆႉၵေႃႈ မၼ်းၵေႃႈဢမ်ႇပဵၼ်သင်ၵေႃႈ ယႃႇပေၵိၼ်ၶိူဝ်းၶိူဝ်းယႂ်းယႂ်းၼႃႇ ယႃႇပေၵိၼ်ထပ်းၵၼ်ၼႃႇ ယႃႇပေၵိၼ်ထပ်းၵၼ်။ မၼ်း ထၢတ်ႈၼႂ်းတူဝ်ၵူၼ်းႁဝ်းၼႆႉ မၼ်းဢမ်ႇလူဝ်ႇၵိၼ်ထပ်းၵၼ်ၼႃႇ ဢမ်ႇလူဝ်ႇၵိၼ်ထပ်းၵၼ် လူဝ်ႇလႅၵ်ႈလၢႆႈတႃႇသေႇၼႆႉ လႅၵ်ႈလၢႆႈတႃႇသေႇ။ ၽၵ်းဢၼ်ႁဝ်းၵိၼ်လူင်းၵႂႃႇၼႂ်းတွင်ႉၼႂ်းပုမ်ႁဝ်းၼႆႉ ႁဝ်းၶတ်းၸႂ်လႅၵ်ႈလၢႆႈ ႁႂ်ႈပဵၼ်ၶဝ်ႈၽၵ်းလၢႆမဵဝ်းႁဵတ်းၼႆ။ ပေႃးဝႃႈႁဝ်းမီးမေးၼႃႇ ႁဝ်းမီးမေး ပေႃးမေးထၢမ်ဝႃႈ ၶႂ်ႈၵိၼ်ၽၵ်းသင်ၼႆ ႁႂ်ႈၶဝ်သိုဝ်ႉလၢႆလၢႆမဵဝ်း လေႃးၵၼ်ၼႃႇ။ ဝႃႈမဵဝ်းၼႆႉဢိတ်းၼိုင်ႈ မဵဝ်းၼႆႉဢိတ်းၼိုင်ႈ မဵဝ်းၼႆႉဢိတ်းၼိုင်ႈ မႃးလေႃးၵၼ်ၼႃႇ ႁုင်လေႃးၵၼ်ၼႃႇ။ ယႃႇပေသိုဝ်ႉၼမ် သိုဝ်ႉမဵဝ်းဢိတ်း မဵဝ်းဢိတ်း ႁႂ်ႈမႃးႁုင်လေႃးၵၼ်။ ပေႃးဢမ်ႇၼၼ်ၵေႃႈ ႁႂ်ႈၶဝ်လႅၵ်ႈလၢႆႈ 1 ဝၼ်းၼႆႉ သၢမ်မီႇၼႆၼႃႇ၊ 1 ဝၼ်းသၢမ်မီႇ၊ 1 ဝၼ်းသၢမ်မီႇၼႆႉ ပေႃးမိူဝ်ႈၼႆႉႁဵတ်းယဝ်ႉၼႆ မိူဝ်ႈၽုၵ်ႈယႃႇပေႁဵတ်းထႅင်ႈ၊ ယႃႇပေႁဵတ်းမိူၼ်ၵၼ်ၼၼ်ႉၼႃႇ၊ ယႃႇပေၵိၼ်မိူၼ်ၵၼ်။ ပိူၼ်ႈဝႃႈ သြႃႇမေႃယႃၶဝ်ၸဝ်ႈဝႃႈ သြႃႇဝုၼ်ႇၼႆႉ ပဵၼ်မေးႁဝ်းၼႆဝႃႈ။ သြႃႇဝုၼ်ႇၼႆႉ ပဵၼ်မေးႁဝ်းၼႆ။ ပေႃးမေးႁဝ်းၼႆႉ မေႃႁဵတ်းၽၵ်းၼႃႇ၊ ႁဵတ်းလၢၵ်ႇလၢႆ လႅၵ်ႈလၢႆႈ လၢႆမဵဝ်း လဵင်ႉႁဝ်းတင်းပီတင်းပီၼႆႉ ၵူၼ်းၼႂ်းႁိူၼ်းၼႆႉ ယူႇလီၵူႈၵေႃႉၶႃႈဝႃႈ၊ ယူႇလီပီးသၢၼ်း ယူႇလီမီးႁႅင်းၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မေး ဢၼ်ႁုင်ၶဝ်ႈႁုင်ၽၵ်းလဵင်ႉႁဝ်းၼႆႉ ၶဝ်ပဵၼ်သြႃႇဝုၼ်ႇ ဢႃႇႁၢၼ်၊ သြႃႇဝုၼ်ႇ ဢႃႇႁႃႇရ၊ သြႃႇဝုၼ်ႇ တၢင်းၵိၼ်တၢင်းယမ်ႉ ဢၼ်လီလိူဝ်ပိူၼ်ႈၼႆဝႃႈၼႃႇ။ ပေႃးၸိူင်ႉၼၼ် ပေႃးဝႃႈႁဝ်းပဵၼ်ၵူၼ်းၸၢႆးၼႆႉ လူဝ်ႇလႆႈလၢတ်ႈတေႃႇမေးလီလီ။ ပေႃးၶဝ်ႁုင်ၽၵ်းၼႆ ၶဝ်တေလႆႈသႂ်ႇၸႂ်သႂ်ႇၶေႃး ႁဵတ်းႁႂ်ႈၵိရိယႃႇထိုင်ထိုင် ယဝ်ႉၵေႃႈ ႁဵတ်းလဵင်ႉႁဝ်းဝၢၼ်ဝၢၼ်ၼၼ်ႉၼႃႇ။ ပေႃးႁဝ်းဢမ်ႇလၢတ်ႈတေႃႇၶဝ်လီလီၵေႃႈ ဢႃႇရူမ်ႇၶဝ်ဢမ်ႇလီ။ ပေႃးမႅၼ်ႈမိူဝ်ႈဢႃႇရူမ်ႇဢမ်ႇလီ ၸႂ်သုၵ်ႉသၵ်ႉ ပေႃးၼႆ ၵမ်းမိၼ်ၼမ် ၵမ်းထူဝ်ႇၼဝ်ႈၼမ် ၵမ်းၽွင်ဝၢၼ်ၼမ် ၵမ်းၵိူဝ်ၼမ် ဢီႈသင်ၼမ်ၵေႃႈ မၼ်းတေဢမ်ႇဝၢၼ်ၼၼ်ႉၼေႃႈ။ ပေႃးႁဝ်းၶႂ်ႈၵိၼ်ၽၵ်းဝၢၼ်ၼႆႉ ႁဝ်းၵေႃႈလူဝ်ႇလၵ်းလႅမ်ၼႃႇ၊ ႁဝ်းၵေႃႈလူဝ်ႇလၵ်းလႅမ် လူဝ်ႇမေႃလၢတ်ႈတေႃႇၶဝ်လီလီ။ ၼင်ႇႁိုဝ်လႄႈ ပေႃးဝႃႈႁဝ်းဝႄႈဢမ်ႇလွတ်ႈလႆႈ ၵူႈဝၼ်းၵူႈဝၼ်း ႁဝ်းၵေႃႈလႆႈဢႃးၵူဝ်းၶဝ် ႁုင်ၽၵ်းလဵင်ႉႁဝ်း ၵူႈဝၼ်းၵူႈဝၼ်း၊ 1 ဝၼ်းလႂ်လၢႆမဵဝ်း၊ 1 ဝၼ်းလႂ်ပဵၼ်သွင်တႃႇသၢမ်တႃႇ လႆႈဝႃႈ ၶဝ်ပဵၼ်သြႃႇမႃႉ ဢၼ်လူလွမ်ပၢႆးယူႇလီ ၵူၼ်းၼႂ်းႁိူၼ်းလႆႈလီလိူဝ်ပိူၼ်ႈၼႆဝႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇႁူႉဝႆႉ ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်းၼေႃႈ။ ပုၼ်ႈၽွၼ်းၵူၼ်းၸၢႆး လူဝ်ႇလႆႈႁႃငိုၼ်း လူဝ်ႇလႆႈသိုဝ်ႉၶဝ်ႈသၢၼ်မႃးဝႆႉ လူဝ်ႇလႆႈသိုဝ်ႉၼမ်ႉမၼ်းမႃးဝႆႉ လူဝ်ႇလႆႈသိုဝ်ႉဢၼ်ႁႅင်ႈဢၼ်ႁွမ်မႃးဝႆႉ တမ်းဝႆႉ ၶျႃးဝႆႉ ၼႆႉပဵၼ်ပုၼ်ႈၽွၼ်းၵူၼ်းၸၢႆး လူဝ်ႇႁႃငိုၼ်း လူဝ်ႇပူၵ်းပွင်ၼႃႈႁိူၼ်း ၼႃႇ ႁႂ်ႈၶႅမ်ႉ ႁႂ်ႈမီးၶႂၢမ်းသုၵ်း ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ႁႂ်ႈယူႇလီၵိၼ်ဝၢၼ် ႁႂ်ႈပေႉဝႃႉ ပေႉၸုင်ႇ လႆႈလၢႆၽၢႆႇလၢႆတၢင်းၼၼ်ႉ။ ပေႃးၼႂ်းႁိူၼ်းႁဝ်းမီးပေႉဝႃႉပေႉၸုင်ႇၵေႃႈ ၶႂ်ႈၵိၼ်သင်ၵေႃႈ ၶႂ်ႈၵိၼ်ပႃႁႅင်ႈၵေႃႈလႆႈ ၼႃႇ ဢီႈသင်ၵေႃႈယဝ်ႉ ပေႃးႁဝ်းသိုဝ်ႉမႃးဝႆႉ မၼ်းၵေႃႈမီးၸေးၼႃႇ။ ၼၼ်ႉလႄႈ ႁႂ်ႈႁူႉဝႃႈ ဢႃႇႁႃႇရတၢင်းၵိၼ် ပၢႆးယူႇလီႁဝ်းၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈၵေႃႈ ပဵၼ်မႄႈၸဝ်ႈႁိူၼ်း ပဵၼ်မေးႁဝ်းၼၼ်ႉလႄႈ။ ၼႆၵေႃႈ ယႃႇပေလိုမ်းၵၼ် ၼႆၵေႃႈၼေႃႈ။ ၵႃႇၽီႇၼႆႉၼႃႇ ပေႃးႁဝ်းၵိၼ်ၵူႈဝၼ်းၵူႈဝၼ်းၼႆႉ မၼ်းၶူမ်ၶႃႈ မၼ်းၶူမ်။ လုင်းသြႃႇၼႆႉ ၵိၼ်ၵူႈဝၼ်းၵူႈဝၼ်း ၵိၼ်မႃးႁိုင်ယဝ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ပေႃးၵိၼ်ၵႃႇၽီႇၼႆႉ မၼ်းဢွၵ်ႇမႃးသူမ်ႈသူမ်ႈႁႂ်ႈၶႃႈၼႆႉ သူမ်ႈသူမ်ႈ။ မိူဝ်ႈၽိုၵ်းၵိၼ်မႂ်ႇမႂ်ႇၼႆႉ ၶူမ်ၵိၵ်း ၶူမ်ၵိၵ်း။ ၵူၺ်းၵႃႈ ပေႃးၵိၼ်ႁိုင်ၵႂႃႇႁိုင်မႃးလႄႈ ၼႂ်းလိူတ်ႈႁဝ်းၼႆႉ ပဵၼ်ၵႃႇၽီႇယဝ်ႉၼႃႇ။ ပေႃးပဵၼ်ၵႃႇၽီႇယဝ်ႉၼႆ ပေႃးႁဝ်းလႆႈၵိၼ်ၵႃႇၽီႇၼႆႉ မၼ်းမိူၼ်ၸိူင်ႉႁဝ်းၵိၼ်သူမ်ႈၸဵမ်း သူမ်ႈဝၢၼ် သူမ်ႈၸဵမ်း သူမ်ႈၸဵမ်း သူမ်ႈဝၢၼ်ၼၼ်ႉၶႃႈ။ မၼ်းပဵၼ်ၸိူင်ႉၼၼ်မႃး။ ၵွပ်ႈၼၼ်လႄႈ လူဝ်ႇၽိုၵ်းၵိၼ် တၢင်းၵိၼ်ဢၼ်ၵိၼ်ႁႅဝ်ၵေႃႈ ဢႃႇယုယိုၼ်းယၢဝ်းၼႆႉ ၽိုၵ်းၵိၼ်ၼဵင်ႈၼႃႇ ၽိုၵ်းၵိၼ်ၼမ်ႉၼဵင်ႈ ႁႂ်ႈတိတ်း တေလႆႈဢသၢၵ်ႈယၢဝ်း။ ၽိုၵ်းၵိၼ်ၵႃႇၽီႇ ၵႃႇၽီႇၼႆႉ ၵိၼ်ၵႃႇၽီႇလမ်ၼႃႇ ယႃႇပေသႂ်ႇၵိူဝ် ယႃႇပေသႂ်ႇၼူမ်း ယႃႇပေသႂ်ႇသင်သေမဵဝ်းၼႃႇ ၽိုၵ်းၵိၼ်ၸိူင်ႉၼၼ်ၼႃႇ လႆႈဢသၢၵ်ႈယိုၼ်းယၢဝ်းၼႃႇ။ ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉ မိူဝ်ႈၼႆႉ ၶႃႈမႃးလၢတ်ႈလွင်ႈပၢႆးယူႇလီ။ မီးပီႈၼွင်ႉပႂ်ႉဝႆႉဢႃႉ ၶဝ်တေတူၺ်းပေႇတၢင်ႇမႃးၼႆႉ ၶႃႈတေယွၼ်းမႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ်ၵူႈၵေႃႉ ယွၼ်းသူးႁႂ်ႈၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ဢႃႇယုယၢဝ်းယိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။